ၸၢတ်ႈပၢၼ်ဢွၼ်ႇၼၢင်းယိင်း ၵေႃႉဢၼ်မီးၼႃႈႁိူၼ်းယဝ်ႉ။ လွင်ႈသၵ်ႉသိူဝ်ႈၶူဝ်းၵေႃႈ ပဵၼ်ပုၼ်ႈၽွၼ်းၼၢင်းယိင်း၊ လၢင်ႉဝၢၼ်ႇၵေႃႈ ပဵၼ်ပုၼ်ႈၽွၼ်းၼၢင်းယိင်း၊ ႁုင်ၶဝ်ႈၽၵ်းၵေႃႈ ပဵၼ်ပုၼ်ႈၽွၼ်းၼၢင်းယိင်း၊ တူပ်ႉသိူဝ်ႈၶူဝ်းၵေႃႈ ပဵၼ်ပုၼ်ႈၽွၼ်းၼၢင်းယိင်း၊ ၽဵဝ်ႈႁိူၼ်းၽဵဝ်ႈယေးၵေႃႈ ပဵၼ်ပုၼ်ႈၽွၼ်းၼၢင်းယိင်း၊ ၸပ်းတွင်ႉမႃးသေ ၵိူတ်ႇလုၵ်ႈမႃးယဝ်ႉၵေႃႈ တႃႇတေလဵင်ႉၼူမ်းၼၼ်ႉ ပဵၼ်ပုၼ်ႈၽွၼ်းၼၢင်းယိင်းထႅင်ႈၵွၼ်ႇ။ ယႃႇဝူၼ်ႉဝႃႈ ၶဝ်တေလႆႈယူႇလၢႆလၢႆ၊ ဢၼ်လၢတ်ႈမႃးၽၢႆႇၼိူဝ်ၸိူဝ်းၼၼ်ႉ ပဵၼ်ၶဝ်ၵေႃႉလႆႈႁဵတ်းမူတ်းမူတ်းယဝ်ႉ။ ဝၼ်းဢၼ်ၶဝ်ဢမ်ႇႁဵတ်းလႆႈၼၼ်ႉ ၼႂ်းႁိူၼ်းၼႂ်းယေး တေသုၵ်ႉသၵ်ႉဝၵ်ႇဝိူဝ်ႈဝႆႉသေ တေဢမ်ႇမီးၶဝ်ႈသုၵ်းၵိၼ်ၵွၼ်ႇ။ သင်လႆႈၸဝ်ႈၽူဝ်လီတၢင်းၶႅၼ်ႇ ၶဝ်တေမေႃႁဵတ်းၵၢၼ်ႁိူၼ်းၸွႆႈၼၢင်းမေး။ ၵူၺ်းၵႃႈ ဢၼ်ပဵၼ်ၼႃႈႁိူၼ်းၵႂႃႇၵမ်ႈၼမ်ၼႆႉ ပဵၼ်ၵူၼ်းၸၢႆးဢၼ်ဢမ်ႇမေႃဢဝ်ပုၼ်ႈၽွၼ်းၵမ်ႈၼမ်ယဝ်ႉ။ သင်ၶႂ်ႈႁူႉဝႃႈ ၼၢင်းယိင်းပႃးတွင်ႉၼၼ်ႉ မၼ်းၶၼ်ၸႂ်ၵႃႈႁိုဝ်ၼႆ ၸၢမ်းဢဝ်တႅင်တၢမ်ႇပူႇသေ ပေႉၸပ်းပုမ်ဝႆႉ ၶၢဝ်းတၢင်း 4 လိူၼ်။ ယႃႇဢဝ်ၽၢတ်ႇတူဝ်သေပွၵ်ႈ ပႃးၵႂႃႇပႃးပႆ ပႃးၼွၼ်းတူၺ်းလႄႈ။ ယၢမ်းဢၼ်ၼၢင်းယိင်းၶဝ်ၵိူတ်ႇလုၵ်ႈဢွၼ်ႇၼၼ်ႉၵေႃႈ လႆႈဢဝ်ဢသၢၵ်ႈလႅၵ်ႈသေ ၵိူတ်ႇဢွၵ်ႇမႃး။ ၽူႈၸၢႆးဢၼ်ၵႆႉဝႃႈ ၵွမ်ႉၵႃႈႁဵတ်းၵၢၼ်ႁိူၼ်းဢွၼ်ႇၵူၺ်း တေယၢပ်ႇသင်ၼႆၼၼ်ႉ ၸႂ်ႉမၼ်းႁဵတ်းတူၺ်းသေ တႃႇပၢတ်ႈၼိုင်ႈလႄႈ။ သၵ်ႉသိူဝ်ႈၶူဝ်းၵေႃႈ တေလႆႈသၵ်ႉႁႂ်ႈမူတ်းသႂ်၊ ၽဵဝ်ႈႁိူၼ်းၵေႃႈ တေလႆႈၽဵဝ်ႈႁႂ်ႈၵဵင်ႈသႂ်၊ ၶဝ်ႈၽၵ်းၵေႃႈ တေလႆႈတူမ်ႈလႆႈႁုင်ႁႂ်ႈပေႃးမီးၼမ်ႉဝၢၼ်၊ ထိင်းလုၵ်ႈဢွၼ်ႇၵေႃႈ ယႃႇပၼ်မၼ်းႁႆႈ တေဢၢပ်ႈပဵၼ်လႆႈယူႇႁႃႉ။ တၢင်တီႈတေဝႃႈ ပဵၼ်ပုၼ်ႈၽွၼ်းၽူႈယိင်းၵူၺ်းၼႆၼၼ်ႉ တႃႉသူသႂ်ႇၸႂ်ဝႃႈ ယွၼ်ႉႁၵ်ႉလႄႈ ၸင်ႇဢဝ်ယဝ်ႉလူး။ ၼၢင်းမေးၸဝ်ႈၵဝ်ႇ ပေႃးၸဝ်ႈၵဝ်ႇဢမ်ႇၸွႆႈ ၽႂ်တေမႃးၸွႆႈၼႆသေ ၸွမ်းၼင်ႇၸဝ်ႈၵဝ်ႇႁဵတ်းပဵၼ်လႆႈၼၼ်ႉ ၸွႆႈထႅမ်ၼၢင်းမေးသူၽွင်ႈလႄႈ။ ၶဝ်တေဢမ်ႇလႆႈမီးလွင်ႈႁိူဝ်ႉတူဝ်ႁိူဝ်ႉၸႂ်လႄႈ ၶဝ်တေမီးလွင်ႈဢုၼ်ႇၸႂ်ၼႆ ၸွင်ႇသူဝူၼ်ႉမႅၼ်ႈႁိုဝ်။ ၼၢင်းယိင်းၵေႃႈ ပဵၼ်ၵူၼ်းဢၼ်မီးၼိူဝ်ႉမီးလိူတ်ႈမိူၼ်ၵၼ်ဢေႃႈ။ မၢင်ပွၵ်ႈမႃးၼႆႉ ယွၼ်ႉမိတ်ႈမၢတ်ႇမိုဝ်းသေ ပေႃးၼမ်ႉၶဝ်ႈမၼ်းသႅပ်ႇလႄႈ ဢမ်ႇၸၢင်ႈသၵ်ႉသိူဝ်ႈၶူဝ်းသေ ၸႂ်ႉၽူဝ်ၶဝ်သၵ်ႉ ၼိုင်ႈပွၵ်ႈၼိုင်ႈလႂ်ဢွၼ်ႇၵူၺ်းၵေႃႈ ၽူဝ်ၶဝ်တေပွင်ႉလႃႇဝႃႈ ၵွမ်ႉၵႃႈႁွႆးတၢၼ်ႇၼႆႉဢွၼ်ႇၵူၺ်း ပေႃးတၢၼ်ႇဝႃႈသူတေတၢႆ တူဝ်ၸဝ်ႈၵဝ်ႇၶဝ်သမ်ႉ တေတူၺ်းၽူင်းလဵၼ်ႈၽူင်းသေ ထႃႉထႃႉလႃႇလႃႇယူႇ။ ၼၢင်းယိင်းဢၼ်လႆႈၸဝ်ႈၽူဝ်ၸိူင်ႉၼႆၼႆႉ လီဢီးလူတႄႉတႄႉ။ ၶူင်းၵၢင်ၼႆႉၵေႃႈ ဢမ်ႇမီးလွင်ႈၽဵင်ႇပဵင်းတႄႉဢေႃႈၼေႃႈ။ ၵၢၼ်ၼႃႈႁိူၼ်းတင်းသဵင်ႈၼၼ်ႉ ၶဝ်တေမၵ်းမၢႆဝႃႈ ပဵၼ်ပုၼ်ႈၽွၼ်းၼၢင်းယိင်း။ ၸပ်းတွင်ႉၵိူတ်ႇလုၵ်ႈမႃးၵေႃႈ ပဵၼ်ၼၢင်းယိင်းၵေႃႉလႆႈၶၢမ်ႇလွင်ႈၸဵပ်း၊ လဵင်ႉၼူမ်းၵေႃႈ ပဵၼ်ပုၼ်ႈၽွၼ်းၼၢင်းယိင်း။ ၼၢင်းယိင်းၼႆႉ မိူၼ်ၼင်ႇဝႃႈ လႆႈဢဝ်လိူတ်ႈၸဝ်ႈၵဝ်ႇသေ ထႅမ်ပၼ်ႁႅင်းလုၵ်ႈဢွၼ်ႇ။ တူဝ်ၸဝ်ႈၵဝ်ႇဢမ်ႇလႆႈၵိၼ်လီသေတႃႉ လုၵ်ႈဢွၼ်ႇတႄႉ ႁႂ်ႈလႆႈၵိၼ်လီၼၼ်ႉယဝ်ႉ။ ၶိူဝ်းမွႆႈတၢၼ်ႇလႂ်ၼႆ မႄႈလုၵ်ႈဢွၼ်ႇၵမ်ႈၽွင်ႈၼႆႉ ႁႅင်းဢေႇလႄႈ ပေႃးမဝ်းလူမ်ႉၵွၼ်ႇဢေႃႈ။ ပုၼ်ႈၽွၼ်းၽူႈၸၢႆးၶဝ်တႄႉ လူဝ်ႇႁႃငိုၼ်းလၢႆလၢႆၵူၺ်း။ ၽွင်းႁႃငိုၼ်းသေ မီးငိုၼ်းမႃးတၢၼ်ႇတၢၼ်ႇယဝ်ႉၼၼ်ႉၵေႃႈ ၽူႈၸၢႆးမၢင်ၵေႃႉၼႆႉသမ်ႉ မေႃလၵ်ႉဝႆႉမေးၼွႆႉ၊ ၽူႈၸၢႆးမၢင်ၵေႃႉသမ်ႉ မေႃႁႃလွင်ႈသုၵ်ႉယုင်ႈပၼ်ၼႂ်းၼႃႈႁိူၼ်းယူႇတႃႇသေႇ။ သမ်ႉပႆႇမေႃသေႉၼႄးၼၢင်းမေးၸဝ်ႈၵဝ်ႇဝႃႈ ဢမ်ႇမီးႁၢင်ႈမီးၽၢင်သေဢိတ်းၼႆသေ လၢတ်ႈၵႂၢမ်းယႃႉၼမ်ႉၸႂ်ၼၢင်းမေးၶဝ်ထႅင်ႈၵွၼ်ႇ။ ႁၼ်ထိုင်ၵၢင်ၸႂ်ၼၢင်းမေးသူၽွင်ႈလႄႈ ဢီးလူၶဝ်ၽွင်ႈလႄႈ။ ၼၢင်းမေးဢၼ်ဝႃႈၼၼ်ႉ ၶဝ်ဢမ်ႇၸႂ်ႈၶႃႈၸႂ်ႉလႄႈ ၶဝ်ဢမ်ႇၸႂ်ႈၵူၼ်းဢၼ်တေလႆႈထိင်းလုၵ်ႈဢွၼ်ႇလုမ်းလုမ်း။ ၵေႃႉပဵၼ်ပေႃႈၵေႃႈ လုမ်းလႃးၸွႆႈလႆႈယူႇ ဢမ်ႇမီးလွင်ႈၵဵဝ်ႇတူၵ်းၵမ်တူၵ်းသင်။ သင်သူတေသေႉၼႄးဝႃႈ ၶဝ်ဢမ်ႇႁၢင်ႈလီၼႆ ၸဵမ်မိူဝ်ႈတႄႇမၼ်း ယွၼ်ႉသင်လႄႈ သူသမ်ႉလိူၵ်ႈၶဝ်လႃႇ။ ၶဝ်ၵေႃႈဢမ်ႇၸႂ်ႈၶႃႈၸႂ်ႉဢၼ်မႄႈၽႂ်ၽူဝ်သိုဝ်ႉဝႆႉ တွၼ်ႈတႃႇၸႃႉၸႃႉလႃႇလႃႇ။ ဢဝ်ၵႂၢမ်းလီလီ ဢဝ်ၼမ်ႉၸႂ်လီလီသေ ၵပ်းသိုပ်ႇၶဝ်ႈဢွၵ်ႇၶဝ်ၽွင်ႈလႄႈ။ လိူဝ်သေၵၢၼ်ၼႃႈႁိူၼ်းယဝ်ႉ ၼၢင်းယိင်းၵမ်ႈၽွင်ႈၼႆႉ ပႆဢွၵ်ႇႁႃႁဵတ်းၵၢၼ်တၢင်းၼွၵ်ႈထႅင်ႈၵွၼ်ႇ။ ၼႆႉတေလႆႈဝႃႈ ပဵၼ်ၼၢင်းယိင်းဢၼ်ၵတ်ႉၶႅၼ်ႇတႄႉတႄႉ။ သင်သူဢမ်ႇလႆႈပဵၼ်ၼၢင်းယိင်းတူၺ်းၼႆ သူတေဢမ်ႇႁူႉဝႃႈ ပဵၼ်ၼၢင်းယိင်းၼႆႉ မၼ်းယၢပ်ႇၽိုတ်ႇၵႃႈႁိုဝ်ၼႆ။